လွင်ႈၶိူင်ႈၵွင်ႈၵၢင်ႇၼႆႉၼႃႇ ပူၼ်ႉၸိူင်ႉၼၼ်ၼႆႉ သိုၵ်းဝႃႉၼႆႉ မီးၶိူင်ႈမိၼ် ႁႄႇလီႇၶွပ်ႉတႃႇ တႃႇတေသူင်ႇႁႅင်းသိုၵ်းၼႆႉ မၼ်းမီးၶႃႈၼႃႇ။ ၵမ်းၼႆႉ တရူၼ်းဢၼ်ၵမ်ႇပူးၶျႃးၶဝ်ၸႂ်ႉ ဝၼ်းမိူဝ်ႈၼႆႉၼႆႉ ၶဝ်ၸႂ်ႉတရူၼ်းယၢင်ႇလႂ်ၼႆ ၼိုင်ႈၼႆႉ တရူၼ်းပီႇသိပ်းၼႃႇ၊ သွင်မႃးၼႆႉ တရူၼ်းၵသဵတ်ႇၼႃႇ။ ၵူၼ်းတရူၼ်းၵသဵတ်ႇၼႆႉ မၢႆထိုင်ဝႃႈ ပဵၼ်ဢၼ်ပိူၼ်ႈႁဵတ်းႁႆႈႁဵတ်းသူၼ်ၼႆႉၵေႃႈ ၽူၼ်းယိူဝ်ႈၽူၼ်းယႃႈ ၶႃႈဝူင်းၶႃႈမႅင်း ၵူၺ်းၵႃႈ ၶဝ်သိုဝ်ႉမႃးၵေႃႈ မႃးတတ်းပႅင်းႁဵတ်းႁႂ်ႈမၼ်းပဵၼ်ဢၼ်ပွႆႇမၢၵ်ႇလႆႈၼႃႇ။ တိုၵ်ႉၸႂ်ႉတရူၼ်းဢၼ်ၼၼ်ႉယူႇ။ တင်းတင်းတီႈပဵၼ်မိူင်းၵွၼ်းၶေႃၶႃႈ။ ဝႃႉၼႆႉ ဢမ်ႇၸႂ်ႈမိူင်းၵွၼ်းၶေႃ ဝႃႉၼႆႉ ပဵၼ်လႆႈတီႈၽွင်းငမ်းတူဝ်ၵဝ်ႇ ယူႇၼႂ်းမိူင်းတႆးၵူၺ်း ၵူၺ်းၵႃႈ ဢမ်ႇၸႂ်ႈမိူင်းၵွၼ်းၶေႃ။ ပေႃးဝႃႈသိုဝ်ႈသိုဝ်ႈၵေႃႈ ပဵၼ်ၵူၼ်းၼႂ်းမိူင်းႁူမ်ႈတုမ်ၶိူဝ်းၼိုင်ႈ ယဝ်ႉၵေႃႈ ပဵၼ်ၸၢဝ်းၶိူဝ်းၼႂ်းမိူင်းတႆးၶိူဝ်းၼိုင်ႈ။ ၶဝ်ယင်းမီးၶိူင်ႈလၢၵ်ႈၼၢၵ်ႈၼႆႉ ပေႃးမႃးတႅၵ်ႈၵၼ်ၼႆႉ ပေႃးၶႂ်ႈၶိုတ်းၵမ်ႇပူးၶျႃးၶႃႈ မိူဝ်ႈလဵဝ်ၼႃႇ။ ႁႅင်းသိုၵ်းၶဝ်တႄႉ မၼ်းၵေႃႈဢမ်ႇတၢၼ်ႇၵမ်ႇပူးၶျႃးၶဝ် ၵူၼ်းၶိူဝ်းၵေႃႈဢမ်ႇတၢၼ်ႇၵၼ်ယဝ်ႉၼေႃႈ။ ၵူၼ်းၵမ်ႇပူးၶျႃးၼႆႉ တင်းမူတ်းတင်းသဵင်ႈၼႆႉ ၶဝ်တေမီးယူႇ 17 လၢၼ်ႉၵေႃႉ။ သိုၵ်းဝႃႉၸၢဝ်းၶိူဝ်း ပီႈၼွင်ႉဝႃႉၶဝ်ၼႆႉၵေႃႈ မၼ်းတေမီးယူႇမွၵ်ႈ 200,000 ပၢႆ တၢမ်ႇႁိမ်း 300,000 ၵေႃႈ ႁဝ်းဝႃႈၼေႃႈ ဢၼ်ၼႆႉႁဝ်းၶႃႈဝႆႉၶၢဝ်ႈၶၢဝ်ႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ႁဵတ်းသင်လႄႈပဵၼ်မိူင်း မီးမိူင်း မိူင်းၼိုင်ႈၼႆႉ ၶိူင်ႈမိၼ်ၼႆႉ ဢမ်ႇသိုဝ်ႉလႆႈလႃႇ။ ႁဵတ်းသင်လႄႈဝႃႉသမ်ႉ ဢမ်ႇၸႂ်ႈမီးမိူင်း ယူႇၼႂ်းမိူင်းတႆးမိူင်းၼိုင်ႈၵူၺ်း ပဵၼ်ၸၢဝ်းၶိူဝ်းယိပ်းၵွင်ႈၵၢင်ႇၸုမ်းၼိုင်ႈၵူၺ်း။ ႁဵတ်းသင်လႄႈ ယူႇတီႈလႂ်ၶဝ်ၼႆႉ မီးၶိူင်ႈမိၼ်လႆႈလႃႇၼႆ မႃးတႅၵ်ႈၵၼ်တီႈၼႆႈၼႆႉ ၵမ်ႇပူးၶျႃးၼႆႉ လႆႈဝႃႈငႅမ်ႉတႄႉတႄႉၶႃႈ။ ႁဵတ်းသင်လႃႇၼႆ တင်းတင်းတီႈၶဝ်ၼႆႉ ပဵၼ်မိူင်းၵွၼ်းၶေႃၶႃႈၼႃႇ။ ၶဝ်ၼႆႉ ၽၢၼ်ႇၵၢၼ်တိုၵ်းမႃး ပၢင်တိုၵ်း ဝႅတ်ႉၼၢမ်း ၶဝ်ၽၢၼ်ႇမႃး၊ ၾရင်ႇသဵတ်ႈ ဢုပ်ႉပိူင်ႇၽွင်းငမ်းမိူင်းၶဝ်ၵေႃႈ လတ်းၽၢၼ်ႇမႃး၊ ဢမေႇရိၵၢၼ်ႇ ၶဝ်ႈမႃးတိုၵ်းၼႂ်းမိူင်းၶဝ်ၵေႃႈ လတ်းၽၢၼ်ႇမႃး၊ ထႆးသူင်ႇႁႅင်းသိုၵ်းႁႂ်ႈၶဝ်ႈၵႂႃႇတိုၵ်းၼႂ်းမိူင်းၵမ်ႇပူးၶျႃးၵေႃႈ လတ်းၽၢၼ်ႇမႃး။ ၶဝ်ၽၢၼ်ႇပႃး ၶဝ်ၽၢၼ်ႇ ၶဝ်ပူၼ်ႉ ၶဝ်မီးတူဝ်ထူပ်းမႃးတင်းၼမ်ၶႃႈ ၼႂ်းပၢင်တိုၵ်းၼႆႉ။ ၵူၺ်းၵႃႈ ႁဵတ်းသင်လႄႈ ၵမ်ႇပူးၶျႃးၶဝ်ၼႆႉ ဢမ်ႇမီးၶိူင်ႈမိၼ်တိုၵ်းသေလမ်းလႃႇၼႆ ဢၼ်ၼၼ်ႉၼႆႉ ၵူၼ်းမိူင်းၵမ်ႇပူးၶျႃးၵေႃႈ လႆႈဝႃႈငိူဝ်ႈၶႃႈ။ ႁဵတ်းသင်ဝႃႈၼၼ်လႃႇၼႆ ၶဝ်ဢမ်ႇလူဝ်ႇၵႂႃႇတူၺ်းၵႆ ၽူႈၼမ်းၶဝ်လီဢမ်ႇလီဝႃႈၼၼ် ၶဝ်ဢမ်ႇလူဝ်ႇၵႂႃႇတူၺ်းၵႆ။ ၶဝ်လူဝ်ႇတူၺ်းဝႃႈ ႁဵတ်းသင်လႄႈ ၽူႈၼမ်းႁဝ်းၼႆႉ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းမႃး 40 ပီပၢႆယဝ်ႉၼႆႉ တင်ႈတႄႇဝၢႆးသေ ပၢင်တိုၵ်းဝႅတ်ႉၼၢမ်းၶႃႈၼေႃႈ၊ ပၢင်တိုၵ်းဝႅတ်ႉၼၢမ်းလႄႈ ဢမေႇရိၵၢၼ်ႇမၢင်ႉၼၼ်ႉၶႃႈၼႃႇ မွၵ်ႈ 40 ပီပၢႆ ၸမ်မီး 50 ပီယဝ်ႉၼေႃႈ။ ႁဵတ်းသင်လႄႈ တင်ႈတႄႇၼၼ်ႉမႃး ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းမႃးၼႆႉ မီးၶဝ် မီးႁုၼ်းသဵၼ်ႇၵေႃႉလဵဝ် ပဵၼ်ၽူႈၼမ်းဝၢၼ်ႈမိူင်းမႃး။ ႁဵတ်းသင်လႄႈ ဢမ်ႇမီးၶိူင်ႈမိၼ်သေလမ်းၼႆ ဢၼ်ပဵၼ်ၵူၼ်းမိူင်းၶဝ်ၼႆႉ လူဝ်ႇလႆႈတင်ႈၵႂၢမ်းထၢမ်တီႈႁုၼ်းသဵၼ်ႇဢဝ်တႄႉတႄႉမႃး။ ဢမ်ႇၸႂ်ႈဝႃႈ ၶဝ်တေလူဝ်ႇလႆႈမႃးၸင်းထႆးၶႃႈၼႃႇ၊ ဢမ်ႇၸႂ်ႈဝႃႈ ၶဝ်လူဝ်ႇလႆႈမႃးၽိတ်းၸႂ်တီႈထႆး။ ယွၼ်ႉဝႃႈ ၽူႈၼမ်းၶဝ်ၼၼ်ႉ ငႅမ်ႉၶုၺ်ႈၼႃႇ ဢဝ်ၵူၼ်းမိူင်းႁဵတ်းႁူဝ်ႉ ယဝ်ႉၵေႃႈ ႁူႉတင်းႁူႉဝႃႈ ႁႅင်းၸဝ်ႈၵဝ်ႇၼၼ်ႉ ဢမ်ႇတၢၼ်ႇထႆးငၢႆႈငၢႆႈ ႁဵတ်းသင်လႄႈ မႃးပိုတ်ႇပၢင်တိုၵ်းတေႃႇထႆးၼႆႉ။ ဢၼ်ပဵၼ်ၵူၼ်းမိူင်းၵမ်ႇပူးၶျႃးၼႆႉ လီၽိတ်းၸႂ် လီၸႂ်လမ်တေႃႇႁုၼ်းသဵၼ်ႇၼႆလႄႈ လူဝ်ႇၶႃႈလၢင်ႉၽဝ်ႇၽၼ်းႁုၼ်းသဵၼ်ႇၶဝ်တႄႉတႄႉမၼ်းၼႃႇ။ မၼ်းလူဝ်ႇၽဝ်ပႅတ်ႈႁိူၼ်းယေးႁုၼ်းသဵၼ်ႇၼႃႇ တႄႉတႄႉမၼ်း ႁူႉသိုဝ်ႈသိုဝ်ႈမၼ်းၶႃႈၼေႃႈ။ သင်ႁဝ်းၶႃႈပဵၼ်ၵူၼ်းၵမ်ႇပူးၶျႃးၼႆႉ ႁဝ်းတေၸဵပ်းၸႂ်တႄႉတႄႉ ႁဝ်းၺႃးၽူႈၼမ်းၸိူင်ႉၼႆၶႃႈၼႃႇ ၸိူင်ႉႁိုဝ်ၼႆ တင်ႈတႄႇလႄႈ ႁူႉဝႃႈႁဝ်းၼႆႉ ဢမ်ႇမီးၶိူင်ႈမိၼ်တိုၵ်း ဢမ်ႇမီးၶိူင်ႈႁႄႉၵွင်ႈတၢင်းၵၢင် ဢမ်ႇမီးၶိူင်ႈႁႄႉမၢၵ်ႇၵွင်ႈတၢင်းၵၢင်ႁၢဝ် ၵမ်းၼႆႉ ဢမ်ႇမီးၶိူင်ႈမိၼ်သူင်ႇႁႅင်းသိုၵ်း သမ်ႉမႃးပိုတ်ႇပၢင်တိုၵ်းတေႃႇမိူင်းထႆး။ မိူင်းထႆးၼႆႉ ပဵၼ်ၸၼ်ႉ 25 ၶွင်ၵမ်ႇၽႃႇၶႃႈၼႃႇ။ ပေႃးႁႅင်းသိုၵ်းဝႃႈၼႆ ၼႂ်းၵမ်ႇၽႃႇလုမ်ႈၾႃႉၼႆႉ တေမီးယူႇ 193 ၸိုင်ႈမိူင်းၼႆႉ ထႆးၼႆႉ တူၵ်းယူႇၸၼ်ႉ 25 ၵမ်းလဵဝ်ယဝ်ႉ မႃးပိုတ်ႇပၢင်တိုၵ်းတေႃႇထႆးၶႃႈ။ ယွၼ်ႉပိူဝ်ႈသင်ၼႆ မၼ်းလႆႈဝႃႈ ၽူႈၼမ်းဢဝ်ၵူၼ်းမိူင်းပဵၼ်ယိူဝ်ႇ ဢဝ်ၵူၼ်းမိူင်းႁဵတ်းႁူဝ်ႉ။ သင်ဝႃႈ ၵမ်ႇပူးၶျႃးၼႆႉ မၼ်းပိုတ်ႇပၢင်တိုၵ်းတေႃႇထႆးၼႆ ၵႃႉၶၢႆတေႃႇၵၼ်လႄႈ မိူင်းၶဝ်ၵေႃႈ ပွႆႇပဵၼ်မိူင်းတီႇမူဝ်ႇၶရေႇသီႇ လႅၵ်ႈလၢႆႈလူင်ပွင်ၸိုင်ႈလူၺ်ႈ ၽဵင်ႇပဵင်းပဵၼ်ထမ်းလႄႈ တွတ်ႈၶႅပ်းၵၢင်ၸႂ်လႄႈ လွတ်ႈလႅဝ်းလႄႈၼႆ မၢင်ၽဝ်ႇၼႆႉ မိူင်းၵမ်ႇပူးၶျႃးၼႆႉ တေၶိုတ်းၸၼ်ႉၶိုတ်းၵၢပ်ႈ မိူၼ်ၸိူင်ႉၼင်ႇ သိင်ႇၵပူဝ်ႇၵေႃႈ ယင်းပဵၼ်လႆႈ။ တႄႉတႄႉ မိူင်းၵမ်ႇပူးၶျႃးၼႆႉ မၼ်းယင်းယႂ်ႇလိူဝ်သိင်ႇၵပူဝ်ႇၶႃႈလူးၼႃႇ။ မၼ်းၶႂ်ႈပဵင်းၵၼ်တင်းမိူင်းလၢဝ်းၶႃႈၼႃႇ ၵမ်ႇပူးၶျႃးၼႆႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ မီးသင် ၼႂ်းၵၢၼ်တေႃႇသူႈ မႃးတေႃႇသူႈထႆးၼႆႉ မိူၼ်တင်းဝႃႈ တေႃႈတႄႉ မီးၵွင်ႈၸရူတ်ႇ လၢႆလမ်းၵွင်ႈၶဝ် BM-21 ၶဝ်ၼႆႉၼႃႇ တီႈၶဝ်မီးၼႃႇၼႆႉၼေႃႈ။ ယဝ်ႉၵေႃႈ ၶိူင်ႈၸရူတ်ႇ 70 ၼေႃႈ 70 ၶႃႈၼေႃႈ။ မီးသွင်ဢၼ်ၵူၺ်း ဢၼ်ႁႅင်းႁႅင်းၼႃႇၼေႃႈ။ ၵမ်းၼႆႉ မၼ်းၸိူင်ႉဢၼ်ၶဝ်လႆႈမႃးတီႈၶႄႇၼၼ်ႉ ဢၼ်လႆႈမႃး ဢၼ်တႃႇတေမႃးယိုဝ်းၶႄႇၼၼ်ႉ ဢၼ်တႃႇတေမႃးယိုဝ်းၶႄႇ ၸႂ်ႈ ဢၼ်ဢဝ်တီႈၶႄႇမႃး ဢၼ်တႃႇတေယိုဝ်းသႂ်ႇလူတ်ႉထၢင်ထႆးၼၼ်ႉ ဢမ်ႇတၼ်းလႆႈယိုဝ်းသေဢၼ် ဢမ်ႇတၼ်းလႆႈယိုဝ်းသေဢၼ် ထႆးယိုတ်းလႆႈမူတ်းၶႃႈ။ ဢၼ်ၼႆႉပွင်ႇဝႃႈ မီးၶိူင်ႈမိုဝ်းဢမ်ႇမေႃၸႂ်ႉ ဢၼ်ပႆႇမီးဢမ်ႇမေႃသိုဝ်ႉၼႃႇ။ ဢၼ်ၼႆႉ သင်ဝႃႈႁဝ်းယူႇ ႁဝ်းပဵၼ်ၵူၼ်းၵမ်ႇပူးၶျႃးၶႃႈၼေႃႈ ဢၼ်ၼႆႉ ႁဝ်းဢမ်ႇၸႂ်ႈၵူၼ်းၵမ်ႇပူးၶျႃးၵေႃႈ ႁဝ်းမႃးထတ်းဝႆႉ သင်ဝႃႈႁဝ်းပဵၼ်ၵူၼ်းၵမ်ႇပူးၶျႃးၼႆ ႁဝ်းတေဢမ်ႇႁၼ်လီလွင်ႈပၢင်တိုၵ်းၵၼ်ၼႆ ယွၼ်ႉဝႃႈ မၼ်းၵႂႃႇၵၼ်ၸၼ်ႉမၼ်းၼႆႉ မၼ်းၵႂႃႇၵၼ်ၽႃႉတၢင်းလိၼ် ၵႂႃႇၵၼ်တၢင်းၽႃႇတိၼ် ၼႂ်းလင်မိုဝ်းပႅတ်ႈဢႃႈ။ ႁဵတ်းသင်လႄႈ ၶဝ်သမ်ႉႁတ်းပိုတ်ႇပၢင်တိုၵ်းတေႃႇထႆးလႃႇၼႆ မၼ်းပဵၼ်ၵၢၼ်လဵၼ်ႈၵဵမ်း ဢဝ်ၵူၼ်းမိူင်းၼႆႉ ပဵၼ်ယိူဝ်ႇၵၢၼ်မိူင်း။ ယွၼ်ႉပိူဝ်ႈၵူၼ်းမိူင်းၼႆႉ ဢမ်ႇပေႃးၵျိူၵ်ႈႁုၼ်ႇမၼ်းၼႅတ်ႉၼေႃႈ၊ ႁုၼ်ႇမၼ်းၼႅတ်ႉၼႆႉ မၼ်းတေၸႃႉၶိုၼ်ႈမႃးပဵၼ်ၽူႈၼမ်းဝၢၼ်ႈမိူင်း မႃးတႅၼ်းတၢင်ပေႃႈမၼ်းၼေႃႈ။ ၵမ်းၼႆႉ မႃးတႅၼ်းတၢင်ပေႃႈမၼ်းယဝ်ႉၼႆ ၵူၼ်းမိူင်းၼႆႉ ဢမ်ႇႁၼ်ၼႃႈၵၢၼ်တၢင်းငၢၼ်း ဢၼ်မၼ်းဢွင်ႇမၢၼ် ၼႂ်းၵၢၼ်ဢုပ်ႉပိူင်ႇၽွင်းငမ်းမိူင်းၼႃႇၶႃႈၼေႃႈ။ ထႆးၶဝ်ဝႃႈ မႆႈမီးၽွၼ်းငၢၼ်းၼႃႇၶႃႈၼေႃႈ၊ ဢမ်ႇမီးၼႃႈၵၢၼ်တၢင်းငၢၼ်း ဢၼ်ၶဝ်ႈၸႂ်ၵူၼ်းမိူင်း။ ၵူၼ်းမိူင်းဢွၵ်ႇမႃးၵူႈဝၢၼ်ႈၵူႈဢိူင်ႇ ႁပ်ႉတွၼ်ႈၵူၼ်းသိုၵ်းဢၼ်တၢႆၼၼ်ႉ။ ပေႃးပဵၼ်ၸိူင်ႉၼႆ တၢႆၵေႃႈဢမ်ႇလီသေလၢႆၶႃႈ။ တၢႆမီးၼႂ်းၵႃႈမီးၶၼ် တၢႆၼင်ႇမီးသီႇရိၼႃႈတႃ။ ပေႃးၼႆၸိုင် ႁဝ်းတေႃႇသူႈတႅၼ်းတၢင်ဝၢၼ်ႈမိူင်း တေႃႇသူႈတႅၼ်းတၢင်ၸိူဝ်ႉၶိူဝ်း တေႃႇသူႈတႃႇၽႅၼ်ႇလိၼ်ၼႆလႄႈ မၼ်းလီဢဝ်ၵုင်ႇမုၼ်တႄႉတႄႉၶႃႈ။ ပေႃးၸိူင်ႉထႆးၶဝ်ႁဵတ်း ဢၼ်ႁဝ်းၶႃႈႁၼ်ဢဝ်ၼႆၶႃႈၼႃႇ။ ပီႈၼွင်ႉၶဝ်ၵေႃႈ တေလႆႈႁၼ်ဢဝ် ပေႃးပီႈၼွင်ႉၶဝ်ႁၼ်ဝႃႈ သိုၵ်းၶဝ်တၢႆ ပေႃးၵေႃႈလႆႈဢဝ်ၼႆ ပေႃးဝႃႈမၼ်းဢဝ်လႆႈဢဝ်ၼႆ တေႃႇႁႂ်ႈမီးပၢင်တိုၵ်းယႂ်ႇတၢၼ်ႇႁိုဝ် ပေႃးမၼ်းတိုၵ်ႉၵၢၼ်းၶဝ် ဢဝ်ၵူၼ်းၶဝ်လႆႈၼႆ ၶဝ်ဢဝ်ႁႂ်ႈၼၼ်ႉတႄႉတႄႉ။ ၵူၼ်းထႆးၼႆႉ ၶဝ်ဢမ်ႇပွႆႇသိုၵ်းၶဝ်တၢႆ ႁႂ်ႈၼၢင်းတႃႉၼၢင်းတွႆႇမႃးၵိၼ်လဵၼ်ႈ။ ၵမ်းၼႆႉ မိူဝ်ႈၶဝ်တိုၵ်းၵၼ်တီႈၼိူၼ်း 350 ၼႆႉၶႃႈၼႃႇ၊ ၼိူၼ်း 350 ၼႆႉ ၶဝ်တိုၵ်းၵၼ်ၼႆႉ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႃႇလႃႈ။ ထႆးၶဝ်ၼႆႉ ၶဝ်ဢမ်ႇဢဝ်လႆႈၼေႃႈ၊ ၶဝ်ၸႂ်ႉၶၢဝ်းယၢမ်း 3 ဝၼ်းတႃႇ မွၵ်ႈ 3 ထိုင် မွၵ်ႈ 3 ဝၼ်းၵေႃႈ ၶဝ်ဝႃႈၼေႃႈ၊ မွၵ်ႈ 3 ဝၼ်း ၵွၼ်ႇတေဢဝ်မႃးလႆႈၼႆႉၶႃႈၼႃႇ။ တႃႇတေဢဝ်ၶၢပ်ႈတူဝ်တၢႆမႃးၼႆႉ ပေႃးၶဝ်မႃးၼႆ လတ်းၽၢၼ်ႇဝၢၼ်ႈလႆႈ ဢိူင်ႇလႆႈ ဝဵင်းလႆႈၼႆ ၵူၼ်းမိူင်းၼႆႉ မႃးသွင်ၽႃႇၶၢင်ႈတၢင်းၼႆႉ ႁပ်ႉတွၼ်ႈၼႃႇ ပူၵ်းတွမ်ပိဝ် တဵမ်ၵႂႃႇမူတ်းဢႃႈၼႃႇ။ ဢၼ်ၼႆႉ လီဢဝ်ၵုင်ႇမုၼ်တႄႉတႄႉၼႃႇ။ တႄႇဝႃႈ မိူင်းပိူၼ်ႈၼႆႉ ပိူၼ်ႈႁပ်ႉၵူၼ်းမိူၼ်မွၵ်ႈၵၼ်ၼႃႇ။ ဢၼ်ၼႆႉၵေႃႈ ၶႃႈမႃးယုၵ်ႉၼႂ်းတႅၵ်ႈမၼ်း ႁႂ်ႈတႆးႁဝ်းၶႃႈၵေႃႈ မီးၼမ်ႉၸႂ်ၸိူင်ႉၼၼ်။ ဢမ်ႇၸႂ်ႈဝႃႈ ဢၢႆႈလၢႆးတၢႆ ၶႂ်ႈတၢႆ တၢႆ တၢႆတီႈလႂ်ၵေႃႈလႆႈ ၸူမ်းဢႃႈၼႃႇ၊ ယႃႇပေမီးၼမ်ႉၸႂ်ၸိူင်ႉၼၼ်။ ဢၢႆႈၶဵဝ်တၢႆ တၢႆၼႆၵေႃႈ ၸူမ်းၸွမ်းဢႃႈ။ မႃး ဢၼ်ၼႆႉ ႁဝ်းဝႆႉၵႃႈၶၼ်ၵူၼ်းႁဝ်းၼႆႉ ဢမ်ႇတၼ်းမႃးၶႃႈလႄႈၼႃႇ။ ႁဝ်းဢမ်ႇၶႂ်ႈတႆးၼႆႉ မီးၼမ်ႉၸႂ်ၸိူင်ႉၼၼ်တေႃႇၵၼ်။ ၼႆႉ ဢၼ်တႆးႁဝ်းၼႆႉ ဢမ်ႇႁၵ်ႉၶိုၼ်းသိုၵ်းႁဝ်းလႃႇ ဝႃႈၼၼ်။ ယွၼ်ႉပိူဝ်ႈသိုၵ်းႁဝ်းၼႆႉ ဢမ်ႇႁၵ်ႉၵူၼ်းမိူင်းႁဝ်းလႄႈ မၼ်းၸင်ႇလႆႈၵိူတ်ႇၶိုၼ်ႈၼႃႇ။ ၼႃႇ ပေႃးသိုၵ်းႁဝ်းႁၵ်ႉၵူၼ်းမိူင်းႁဝ်းလႆႈ မၼ်းၵေႃႈၵိူတ်ႇၶိုၼ်ႈၶႃႈလူး။ လွင်ႈၵူၼ်းမိူင်းၵေႃႈ လႆႈႁၵ်ႉတႄႉတႄႉၼႃႇ။ ပေႃးတေဝႃႈ ၵူၼ်းသိုၵ်းၵေႃႈ မၼ်းလူဝ်ႇမႃးႁၵ်ႉၵူၼ်းမိူင်း၊ ပေႃးဢမ်ႇမီးၵူၼ်းမိူင်း ၵူၼ်းသိုၵ်းတေၵေႃႈ တေလႆႈမႃး။ ပေႃးဢမ်ႇမီးၵူၼ်းသိုၵ်း ၵူၼ်းမိူင်းႁဝ်းတေယူႇလႆႈ။ ၸင်ႇဝႃႈ ၵူၼ်းမိူင်းလႄႈ ၵူၼ်းသိုၵ်းၼႆႉ မၼ်းလမ်ႇလွင်ႈၼႃႇ။ မီးၽႅၼ်ႇလိၼ်လၢႆလၢႆ မီးၽႅၼ်ႇလိၼ်လၢႆလၢႆ မီးၵူၼ်းမိူင်းယူႇ မီးၵႂၢမ်းမၢႆဢႃႈၼႃႇ။ ၵမ်းၼႆႉ မီးၽႅၼ်ႇလိၼ်ၼေႃႈ မီးၵူၼ်းယူႇဢႃႈ ဢမ်ႇမီးၵူၼ်းသိုၵ်း ဢၼ်မႃးၵႅတ်ႇၶႄၵေႃႈ ဢမ်ႇမီးၵႂၢမ်းမၢႆသင်။ ဢမ်ႇလႆႈယူႇလွတ်ႈလႅဝ်း ဢမ်ႇလႆႈထၢင်ႇႁၢင်ႈ။ ၸင်ႇဝႃႈ ၵူၼ်းဢၼ်ဝႃႈၼႆႉ မၼ်းၵႃႈၶၼ်ယႂ်ႇၼႃႇ၊ ၵူၼ်းၼႆႉ မၼ်းၵႃႈၶၼ်ယႂ်ႇ၊ ႁဝ်းလူဝ်ႇႁူႉၵႃႈၶၼ်ၵူၼ်း။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ႁဝ်းၶႃႈမႃးႁၼ်ၼႆႉ ႁဵတ်းႁႂ်ႈၸၢႆးၸွမ်ၼႆႉ မႃးလၢတ်ႈလွင်ႈၵၢၼ်သိုၵ်းၵၢၼ်မိူင်း မိူင်းထႆးတီႈၼႆႈ ယွၼ်ႉပိူဝ်ႈၶဝ်တိုၵ်းၵၼ်ၶႃႈလူးၼေႃႈ၊ ၶဝ်တိုၵ်းၵၼ်ယဝ်ႉ ႁဝ်းၵေႃႈဢမ်ႇၸၢင်ႈလၢတ်ႈယဝ်ႉၶႃႈၼႃႇ။ ပေႃးၶဝ်တိုၵ်းၵၼ်ယဝ်ႉၼႆ ဝၼ်းမိူဝ်ႈၼႆႉ ၶဝ်ၵိုတ်းပၢင်တိုၵ်းတေႃႇၵၼ်ၼႆ ႁဝ်းၵေႃႈတေလႆႈမႃးလၢတ်ႈပၼ်ၼႃႇၶႃႈၼေႃႈ။ မီးပီႈၼွင်ႉၶဝ်လၢႆလၢႆၵေႃႉယူႇဝႃႈ ဢဝ်မႃးလၢတ်ႈသင်လွင်ႈမိူင်းထႆး လၢတ်ႈလွင်ႈမိူင်းတႆးလႄႈၼႆ မိူင်းတႆးဝႃႈ ပေႃးဢမ်ႇတိုၵ်းၵၼ်ၵေႃႈ ႁဝ်းၵေႃႈဢမ်ႇၸၢင်ႈလၢတ်ႈလွင်ႈသင်ၶႃႈလူး ၼႆၶႃႈၼႃႇ။ ပေႃးၶဝ်တိုၵ်းၵၼ် ႁဝ်းၵေႃႈလႆႈလၢတ်ႈၸွမ်း ၼႆၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆ ၸိူဝ်းၼႆႉၼႆ လွၵ်းလၢႆးႁဵတ်းသၢင်ႈၼႃႇ ၽူႈၼမ်းပိူၼ်ႈလႄႈ ၽူႈၼမ်းႁဝ်းၼႆႉၼႆ မၼ်းပိူင်ႈၵၼ်တႄႉတႄႉၼႆ။ ၽူႈၼမ်းတႆးႁဝ်းၼႆႉ ဢွၵ်းဢေႃတိုၵ်ႉမိူၼ်ၸိူင်ႉၼင်ႇ ၽူႈၼမ်းႁုၼ်းသဵၼ်ႇ ႁဝ်းၶႃႈဢမ်ႇၶႂ်ႈမၼ်းပဵၼ်ယဝ်ႉ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ႁဝ်းၶႃႈၶႂ်ႈၽူႈၼမ်းႁဝ်းၼႆႉၼႆ မီးပၢႆးဝူၼ်ႉ မိူၼ်ဢႃႈ ပိူၼ်ႈၼႆႉ ၵူၼ်းပိူၼ်ႈတၢႆ ၵေႃႉမုၼ်သီႇလၢႆၼႃႇ ပိူၼ်ႈယွမ်းသဵင်ႈငိုၼ်းလၢႆမိုၼ်ႇလၢႆသႅၼ်လၢၼ်ႉ တေႃႇသူႈၼႃႇ။ ထႆးၶဝ်ၼႆႉၼႆ ပၢင်တိုၵ်းၼႆႉ 22 ဝၼ်း ၶဝ်သဵင်ႈငိုၼ်းၼႂ်းပၢင်တိုၵ်းၼႆႉ 22,000 လၢၼ်ႉပၢႆၼေႃႈ လၢၼ်ႉပွင်ႇၼႆၶႃႈၼေႃႈ။ သဵင်ႈၵၼ်ၼမ်ၼႃႇ ပႆႇၼပ်ႉပႃးၸိူဝ်းဢၼ်ၶဝ်လႆႈၸွႆႈထႅမ်သိုၵ်းၶဝ် ၸိူဝ်းဢၼ်တၢႆၵႂႃႇ ၸိူဝ်းၼၼ်ႉ ၼိုင်ႈၵေႃႉ 2 လၢၼ်ႉ 2 လၢၼ်ႉ ပေႃးမီးၸၼ်ႉၼမ်ႉၵႃႈ 2 လၢၼ်ႉ 2 ၼေႃႈ ၼႃႇ လၢၼ်ႉ 2 ၸႂ်ႈ 10 လၢၼ်ႉ 2 သႅၼ် 12 လၢၼ်ႉ ဝႃႈၵေႃႈၼႃႇ။ ပေႃးဝႃႈပဵၼ်ၽူႈမီးၸၼ်ႉၼႆ ၶဝ်တေပၼ် 12 လၢၼ်ႉၼႃႇ။ ပေႃးဢမ်ႇမီးၸၼ်ႉသင်လႃးလႃးၼႆ ၶဝ်တေပၼ် 10 လၢၼ်ႉ။ ပေႃး 10 လၢၼ်ႉၼႆ ႁဝ်းတင်ႈတူဝ်လႆႈဝႃႈ ၵူၼ်းႁဝ်းၶႃႈၼႆႉၼႃႇ 10 လၢၼ်ႉၼႆ ပေႃးႁဝ်းမေႃၵိၼ် မေႃၸႂ်ႉ မေႃတိုဝ်းၼႆ ၵႂႃႇလူင်းတိုၼ်းလၢင်းၽွင်ႈၼႆ ႁဵတ်းႁိူၼ်းလင်ၼႆ ၼၼ်ႉၵေႃႈလႆႈ လင်ၵေႃႈလႆႈ ၵေႃႈဝႃႈ 10 လၢၼ်ႉၼႃႇ။ ႁဵတ်းႁိူၼ်းၼႆ လင်ႁဝ်းၼႆလႄႈၼေႃႈ ဢဝ်ဝႆႉတႃႇႁဵၼ်းတႃႇသွၼ်လုၵ်ႈဢွၼ်ႇႁဝ်းၼႆ လူင်းတိုၼ်းလၢင်းၽွင်ႈၼႆ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်ၸိူဝ်းၼၼ်ႉၼႆႉ မၼ်းပဵၼ် ၵူၼ်းၼိုင်ႈၵေႃႉၼႆႉ ပေႃးမၼ်းမီးငိုၼ်းထႆး 10 လၢၼ်ႉၼႆ မၼ်းပေႃးပူၵ်းပွင်တူဝ်ၵဝ်ႇဢႃႈၼႃႇ။ ပေႃးဢမ်ႇၵႆႉ ပေႃးဢမ်ႇႁဝ်းဝႃႈ တႃႇပၢင်တေႃႇပၢင်လွင်ႈ ၵႂႃႇလဵၼ်ႈၼၢင်းယိင်းၼႆ ႁဝ်းၵေႃႈဢမ်ႇၸၢင်ႈဝႃႈၼေႃႈ ၸိူင်ႉၼၼ်ၼႃႇ မဵဝ်းၸၢင်ႈသဵင်ႈၵၼ်လူးၼေႃႈ။ မိူဝ်ႈၼႆႉ ထႆးၶဝ်ယိုဝ်းၵၼ်ယူႇႁႃႉၼႆ မိူဝ်ႈၼႆႉယိုဝ်းၵွၼ်ႇတေထိုင်တဵင်ႈဝၼ်းၶႃႈၼေႃႈ၊ ၵွၼ်ႇတေထိုင်ၵၢင်ဝၼ်းတဵင်ႈၼႃႇၶႃႈၼေႃႈ။ ၶဝ်မႃးတူၵ်းလူင်းၵၼ်လႆႈဢေႃႈ၊ ၶဝ်ဢုပ်ႇၵၼ်လႆႈမိူဝ်ႈမွၵ်ႈ 10 မူင်းၼႃႇ၊ မွၵ်ႈ 10 မူင်း 11 မူင်းၼႆႉ ၶဝ်ဢုပ်ႇၵၼ်ၼႃႇ။ ၵမ်းၼႆႉ မိူဝ်ႈပေႃးၶဝ်ဢုပ်ႇၵၼ်ယဝ်ႉၼႆ ၶဝ်ၵေႃႈတူၵ်းလူင်းဝႃႈ ၵိုတ်းတိုၵ်း 72 ၼႃႇ 72 ၸူဝ်ႈမူင်း ဢဝ်တဵင်ႈဝၼ်းၼႆႉၼေႃႈ ၵၢင်ဝၼ်းတဵင်ႈၼႆႉ ပဵၼ်လႅၼ်ၶႅၼ်ႈမၼ်း။ ပေႃးဝႃႈၽၢႆႇၼႂ်းၵၢင်ဝၼ်းပႆႇတဵင်ႈၼၼ်ႉတႄႉ တိုၵ်းၵၼ်တဵမ်တီႈ ၶဝ်ၵေႃႈတိုၵ်းတဵမ်တီႈဢႃႉၼႃႇ။ ၵူၺ်းၵႃႈ ဝၢႆးသေ ပေႃးဝႃႈၼႂ်းၶၢဝ်းယၢမ်းတီႈမၼ်းတေၵိုတ်းတိုၵ်းၵၼ်ၼႆ ၽႂ်လုၵ်ႉလၢမ်းလႆႈတၢၼ်ႇႁိုဝ်ၵေႃႈ မၼ်းတေပၢင်သိုၵ်းၼႆႉ မၼ်းတေၵႂႃႇၵိုတ်းသႂ်ႇတီႈၼၼ်ႈၶႃႈလူးၼႃႇ။ ၵမ်းၼႆႉဝႃႈ မၼ်းၵႂႃႇထိုင်တီႈၼၼ်ႈပုပ်ႉၼႆ ပေႃးဝႃႈမၼ်းထိုင်တဵင်ႈဝၼ်းယဝ်ႉၼႆ ၽႂ်ၵေႃႈတေဢမ်ႇလႆႈတိုၵ်းဢႃႉ။ ၽႂ်ယိုဝ်းမႃးတၢင်းဢဝ် ၽၢႆႇၼၼ်ႉၽိတ်းပၵ်းပိူင် ဢၼ်ၶဝ်တူၵ်းလူင်းၵၼ်ၼေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ပၢင်တိုၵ်းလႆႈၵိုတ်းၵႂႃႇၶႃႈ။ ဢၼ်ပီႈၼွင်ႉၶဝ်ထၢမ်မႃး ၶႃႈၵေႃႈတွပ်ႇပၼ်ၶႃႈၼေႃႈ။ ထႆးၸႂ်ႉငိုၼ်းသႅၼ်လၢၼ်ႉယဝ်ႉ မၼ်းပႆႇထိုင်ၶႃႈ သႅၼ်လၢၼ်ႉ ပီႈၼွင်ႉၶႃႈ။ ပိူၼ်ႈမၼ်းၼႃႇပႃး ၵၢၼ်ၵႃႉၵၢၼ်ၶၢႆ တီႈၶဝ်လႆႈၵႃႉလႆႈၶၢႆၸိူဝ်းၼႆႉ ဢၼ်ၵူၼ်းပၢႆႈၽေးဝႃႈသင်ၸိူဝ်းၼႆႉ မၼ်းၵေႃႈဢမ်ႇပေႃးၵၢၼ်ၼမ်ဢေႃႈၶႃႈ ယွၼ်ႉၼွင်ႉ ပီႈၼွင်ႉၶဝ်ဝႃႈ သႅၼ်လၢၼ်ႉၵၼ်ၼႃႇ။ ၵူၺ်းၵႃႈ ၼႂ်းၵၢၼ်တေႃႇသူႈ ၼႂ်းၵၢၼ်သိုၵ်းၼႆႉတႄႉ မၼ်းပႆႇထိုင်ၶႃႈ တိုၵ်ႉ 20,000 လၢၼ်ႉပၢႆၶႃႈၼႃႇ။ တၢႆဢမ်ႇမိူၼ်ၵၼ်လူး ထႆးၼႆႉၶဝ်တၢႆ တၢင်ႇမိူင်းၶဝ်လူး တႆးၼႆႉ တၢႆယွၼ်ႉတႆးတေႃႇတႆးၵူၺ်းလူးၼႆႉ မႅၼ်ႈဢေႃႈၶႃႈ။ တၢႆယွၼ်ႉပိူဝ်ႈ ႁဝ်းတၢႆယွၼ်ႉပိူဝ်ႈတႆးတေႃႇတႆးၼၼ်ႉၶႃႈလႄႈ ၼၼ်ႉၶႅၼ်းလီသေလၢႆၶႃႈၼႃႇ ၼၼ်ႉၶႅၼ်းလီသေလၢႆသိုၵ်းၶဝ်တႄႉတႄႉၶႃႈၼႃႇ။ ပေႃးဝႃႈမၼ်းတၢႆယွၼ်ႉပိူဝ်ႈဝၢၼ်ႈမိူင်းၼႆ သူၸဝ်ႈတူၺ်းၶႃႈ သိုၵ်းၶဝ်ႁိူၼ်းလႂ်တၢႆၵႂႃႇၼႆ မီးၵူၼ်းႁိူၼ်းႁိမ်းႁွမ်းႁဝ်းၸိူဝ်းၼၼ်ႉမႃး သေလၢႆမွင်ၸႂ်ၸွမ်းမီးတီႈလႂ် မီးၶႃႈဝႄႈ။ မႃးသေလၢႆၼႆႉ မီး လုၵ်ႈၶဝ်ႁိူၼ်းၼၼ်ႉတၢႆၶႃႈဝႃႈ ဢွၼ်ၵၼ်သမ်ႉထိုင်ၼႆ။ ပေႃးဝႃႈပဵၼ်ပွႆးမႃႇသႃႇပၢင်သွမ်းမႃးၼႆၵေႃႈ မႃးၵိၼ်ၶဝ်ႈၵိၼ်ၼမ်ႉၼႆ မိူဝ်းဝၢင်းၽၢႆႇမၼ်း ဢမ်ႇၸႂ်ႈဝႃႈ ဢမ်ႇၸႂ်ႈဝႃႈသေလၢႆၶႃႈလူး။ ပိူၼ်ႈမိူင်းၼႆႉ ဢမ်ႇၸႂ်ႈၶႃႈလူး သူၸဝ်ႈတူၺ်းၶႃႈလႄႈ မိူင်းပိူၼ်ႈၼႆႉ ပိူၼ်ႈႁၵ်ႉၵူၼ်းမိူၼ်ၵၼ်ႁိုဝ်။ တႆးႁဝ်းၼႆႉ ၼိုင်ႈႁဝ်းဢမ်ႇပႆႇမီးမိူင်းဢၼ်ၵွၼ်းၶေႃၼႆ ႁဝ်းၼိုင်ႈၶႅၼ်းလူဝ်ႇႁၵ်ႉၵၼ်ၼႃႇ။ ၼိုင်ႈႁဝ်းယူႇၼႂ်းၽဝလုၵ်ႉၽိုၼ်ႉ ဢၼ်ပိူၼ်ႈပေႉၵိၼ်ႁဝ်းၼႆႉ ႁဝ်းၼိုင်ႈၶႅၼ်းလူဝ်ႇမေႃႁၵ်ႉၵၼ်ၼႃႇ။ ၵူၼ်းႁဝ်းလူဝ်ႇ ၶႅၼ်းလူဝ်ႇမေႃဝႆႉၵႃႈၶၼ်ၼႃႇ။ ၼႃႇ ဢမ်ႇၸႂ်ႈဝႃႈ ႁဝ်းဢမ်ႇပႆႇမီးမိူင်းမိူၼ်ၸိူင်ႉပိူၼ်ႈၼႃႇ ႁဝ်းဢမ်ႇဝႆႉၵႃႈၶၼ် ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ၼိုင်ႈႁဝ်းဢမ်ႇမီးၼႆႉ ႁဝ်းၶႅၼ်းလူဝ်ႇမေႃႁၵ်ႉၵၼ်ၶႃႈၼႃႇ။